ဢဝ်မဵတ်ႉၶဝ်ႈၶႄႇ မဵတ်ႉလဵဝ် တၢင်ႇၾႆးမႆႈမႆႈၶႃႈၼႃႇ။ မၼ်းတေႁဵတ်းၸိူင်ႉၶဝ်ႈတႅၵ်ႇၶႃႈယဝ်ႉ။ တႄႉဢၼ်ၼႆႉ ၶဝ်ႈၶႄႇတႅၵ်ႇၶႃႈၼႃႇ။ ၶူဝ်ၵႂႃႇၶူဝ်မႃး ၶူဝ်ၵႂႃႇၶူဝ်မႃး သႂ်ႇႁႅင်းၶႃႈၼႃႇ တၢင်းၼႂ်းၶႃႈၼႃႇ ၶူဝ်ႁႂ်ႈၼၼ်ႉ ဢၼ်သႂ်ႇမဵတ်ႉလဵဝ်တႄႉၼၼ်ႉၼေႃႈ။ ၶႃႈၼႃႇ ၶူၼ်းၵႂႃႇၶူၼ်းမႃး တေထႅင်ႈၵမ်းဝႃႈ ဢဝ်ၼမ်ႉမၼ်းမႃးသႂ်ႇ မဵတ်ႉလဵဝ်ၼႆႉၼႃႇ ဢၼ်လူဝ်ႇမေႃႈၼႃႇၼေႃႈ ႁဵတ်းႁႂ်ႈမၼ်းယၢပ်ႇၼႆၶႃႈၼႃႇ။ ၶူၼ်းၵႂႃႇၶူၼ်းမႃး ၶူၼ်းၵႂႃႇၶူၼ်းမႃး ၸွင်ႇတေတႅၵ်ႇပၼ်မၼ်းတဵမ်ႁူဝ်ၶႃႈၼႃႇ။ ၶူၼ်းၵႂႃႇၶူၼ်းမႃး ၶူၼ်းၵႂႃႇၶူၼ်းမႃး ဢီႈယဝ်ႉဢီႈတဝ်ႈၼေႃႈ။ မဵတ်ႉလဵဝ်ၼႆႉၶႃႈၼႃႇ ပိူဝ်ႈၸႂ်ႉၵႅတ်ႉတဵမ်ဝႆႉၼေႃႈ ႁူမ်ႈပိူဝ်ႈၸႂ်ႉထၢၼ်ႇၼႆႉၶႃႈၼႃႇ။ ၼၼ်ႉ ယဝ်ႉၵႂႃႇယဝ်ႉမႃး ယဝ်ႉၵႂႃႇယဝ်ႉမႃး တေတႅၵ်ႇၵႂႃႇယူႇ ၸွင်ႇတေတႅၵ်ႇ တႅၵ်ႇ တႅၵ်ႇလူၺ်ႈ ၼေႃႈ။ ၼၼ်ႉၶႃႈၼႃႇ ၵၢၼ်ၶူဝ်ၼေႃႈ သႂ်ႇၼမ်ႉမၼ်းတႄႉတႄႉဝႃႈဝႃႈၶႃႈၼႃႇ။ လႄႈၶႃႈ မဵတ်ႉ လႄႈ တၢင်းၶတ်းၸႂ်ၼေႃႈ ၵူၼ်းၶတ်းၸႂ်ႁဵတ်းၵေႃႈ ၵူၼ်းၶတ်းၸႂ်တူၺ်းၶႃႈၼေႃႈ။ ၼၼ်ႉ ဢဝ်မႃးသႂ်ႇၼႂ်းဝၢၼ်ႇ ႁႃႉ ဢဝ်ၵိူဝ်မႃးဢွႆႇ လူဝ်ႇ မဵတ်ႉလဵဝ်ၼႆႉၶႃႈၼႃႇ။ ႁႂ်ႈၵႃႈၶၼ်မၼ်း ပေႃးတၼ်းၼၼ်ႉၼႃႇၼေႃႈ။ ႁႃႉ ဢဝ်မႃးဝႆႉၼႃႈၶွမ်း ပိၵ်ႉၾႆး လူဝ်ႇဝႆႉ ပေႃးတၼ်း ရူဝ်ႇမႅၼ်ႇတိၵ်ႉၼႆႉၼေႃႈ ပေႃးတၼ်းၼႃႇ ပိူၼ်ႈယူႇၼႂ်းႁူင်းၼင်ဢႃႉၶႃႈၼႃႇ။ တီႈႁူင်းၼင် ပိူၼ်ႈၵေႃႈၶၢႆတၢင်းၼႃႈႁူင်းၼင်ၼၼ်ႉၼေႃႈ။ တၢင်းပိူၼ်ႈသႂ်ႇၵွၵ်းႁႂ်ႈၼၼ်ႉၶႃႈၼႃႇ။ တေလူး ပိုတ်ႇၶွမ်းႁႂ်ႈတူၺ်း သီႇရီႇႁႂ်ႈ လူဝ်ႇ မၼ်းယႃႇၵၢတ်ႇ ရူဝ်ႇမႅၼ်ႇတိၵ်ႉၼႆႉၼေႃႈ။ တႄႉမီးမဵတ်ႉလဵဝ်ၼႆႉၶႃႈ။ ဢမ်ႇပေႃးၶႃႈ ၵေႃႈမႄႈမၵ်းၶူဝ်ထႅင်ႈၵူၺ်း။ မိူဝ်ႈၵႆႈၼႆႉ ဢမ်ႇပေႃးၶႃႈၼႃႇ။ လူဝ်ႇပိူင်ၶူဝ်ၵမ်းလဵဝ် မၼ်းပေႃးယဝ်ႉၼေႃႈ။ မေႃႈၼႃႇ ႁဵတ်းႁႂ်ႈမၼ်းယၢပ်ႇၼႃႇ။ ၵမ်းၼႆႉ သႂ်ႇၼမ်ႉဢိတ်းၶႃႈၼႃႇ။ ႁႃႉ ၽႃႁူမ်ႇႁူမ်ႇ ၸွၵ်းလဵတ်းၸွၵ်းလၢတ်ႈၵႂႃႇတၢင်းလႂ် မူတ်းယဝ်ႉၵေႃႈ လၢႆးႁဵတ်းႁႂ်ႈမၼ်းယၢပ်ႇ မၼ်းမေႃတႄႉ။ တူၺ်းလူး ဢဝ်ၼၼ်ႉမႃးႁႄႉဝႆႉ မႃးထႆႇႁႂ်ႈၼေႃႈ။ ႁူႉၶႃႈၼႃႇ ၼူၼ်ႉ တိုၵ်ႉၸွၵ်းလဵတ်းၸွၵ်းလၢတ်ႈ ဢွၵ်ႇမေႃႈဢွၵ်ႇမႃးၵႂႃႇ ၵူႈၽႂ်ၵူႈတၢင်းၼႃႇ။ တူၺ်းဢၼ်ႁဵတ်းၵူၺ်းႁဵတ်းၵွၵ်း ဢဝ်ၸေႈႁဵတ်းၵွၵ်းမႃး တႃႇတေသႂ်ႇၶႃႈၼႃႇ တႃႇတေၵႂႃႇတူၺ်းတၢင်းၼႃႈႁူင်းၼင်ထႅင်ႈယူႇ။ တႅၵ်ႇၵေႃႈဢမ်ႇတႅၵ်ႇမူတ်း ၸေႃႉၵေႃႈပဵၼ်ႁူး လူဝ်ႇ ယၢပ်ႇၶၼ်ၸႂ် ၼၼ်ႉ ႁဵတ်းမႃးၺႃးမိုဝ်း လူဝ်ႇ မၼ်းမေႃၼၼ်ႉၼႃႇ မႆႈၵေႃႈမႆႈၼေႃႈ ၵႃႈလႆႈယိပ်းဝႆႉၼႆ ၶႂ်ႈၵိၼ်လူးၼေႃႈ။ ယိပ်းၵႂႃႇယိပ်းမႃး ယိပ်းၶိုၼ်ႈယိပ်းၶိုၼ်ႈ တႅၵ်ႇၵေႃႈဢမ်ႇတႅၵ်ႇမူတ်းၶႃႈၼႃႇ ၶူဝ်းယူႇဢမ်ႇတႅၵ်ႇမူတ်း လူဝ်ႇ ဢိူၺ်း မၼ်းယူႇၸွမ်းမၼ်းလႆႈၽႃၼၼ်ႉၼေႃႈ လၢႆးႁဵတ်းမၼ်းၼႆႉၼႃႇ ၼၼ်ႉၼႃႇၶႃႈ။ မီးၵႃႈၼၼ်ႉၼႆၶႃႈၼႃႇ ၵေႃႈ ပွတ်းပွတ်းၵူၺ်းၼႆၶႃႈၼႃႇ။ သင်ဝႃႈတႄႉၵေႃႈ လႆႈၵဵဝ်ႇၶဝ် ၵဵဝ်ႇၶလိပ်ႉၸိူင်ႉၼႆၶႃႈၼႃႇ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းပၼ်တႄႉၵေႃႈ ပွတ်ႇႁူဝ်ၵႂႃႇၸွမ်းၵၼ်ၶႃႈၼေႃႈ။ ဢၼ်ၼၼ်ႉတေဝႃႈ လီၶႃႈၼႃႇ ၵေႃႈ မႃးပၼ်ႁႅင်းၶလိပ်ႉၸိူင်ႉၼႆၶႃႈၼႃႇ ပေႃးမီးၽႂ်ႁဵတ်းဢွၵ်ႇၼႆၶႃႈၼေႃႈ ၵေႃႈမႃးပၼ်ႁႅင်းၸႂ်ၵၼ်လႆႈ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းဝႆႉပၼ်ၵၼ်လႆႈၼႆၶႃႈၼႃႇ ပၼ်ႁႅင်းၸႂ်ပၼ်ၵၼ်ၽွင်ႈၼႆၶႃႈၼေႃႈ။ ၵေႃႈယိၼ်းလီယိၼ်းၸူမ်းၵူႈၵေႃႉၶႃႈၼႃႇ တီႈမႃးတူၺ်း တူၺ်းယွၼ်ႉလင်ၵေႃႈလီ တူၺ်းလၢႆႉသူတ်းၵေႃႈလီၼႆၶႃႈၼႃႇ ၵေႃႈယိၼ်းၸူမ်းၵူႈၵေႃႉၶႃႈ မႂ်ႇသုင်ၶႃႈၼေႃႈ။